ၸီႉၸမ်ႈၵႄႈလိတ်ႈ။ ဝၼ်းမိူဝ်ႈၼၼ်ႉ ရႁၢၼ်းယိင်းၶဝ် တေလႆႈႁပ်ႉတုင်းထွမ်ႇဢဝ်ၵူႈၶေႃႈ ႁူမ်ႈပႃးတင်း ရႁၢၼ်းၸၢႆးၶဝ်တင်းသဵင်ႈ။ ၶေႃႈႁႃႈ သင်ဝႃႈရႁၢၼ်းယိင်း ၽိတ်းတေႃႇပၵ်းပိူင်သေၶေႃႈၶေႃႈ မၼ်းၼၢင်းတေလႆႈယိုၼ်တၢင်းၽိတ်း ၽၢႆႇၼႃႈရႁၢၼ်းၵူႈၸဝ်ႈ။ ၶေႃႈႁူၵ်း တေလႆႈၵမ်သိၼ် 6 သဵၼ်ႈ 2 ပီယဝ်ႉ ၸင်ႇတေလႆႈၼုင်ႈယႃႈႁၢၼ်း တီႈၽၢႆႇၼႃႈ ရႁၢၼ်းၸၢႆး လႄႈ ရႁၢၼ်းယိင်း။ ၶေႃႈၸဵတ်း ပႅၵ်ႉသမ်ႉဝႃႈ ၸႂ်လမ်တၢၼ်ႇႁိုဝ်ၵေႃႈ တေဢမ်ႇလႆႈလႃႇရႁၢၼ်းၸၢႆးၶဝ်။ ၶေႃႈပႅတ်ႇ ရႁၢၼ်းယိင်းၶဝ်ၼႆႉ တေဢမ်ႇလႆႈၶိုၼ်းသင်ႇသွၼ်ရႁၢၼ်းၸၢႆးၶဝ်။ ၸွင်ႇသူတေႁပ်ႉလႆႈပၵ်းပိူင်ၼႆႉႁိုဝ်။ လႆႈၶႃႈဢေႃႈ။ ႁဝ်းယွမ်းႁပ်ႉပၵ်းပိူင်ယူႇၶႃႈ။ လႄႈ ႁဝ်းတေတိုဝ်းၵမ်ၸွမ်း တေႃႇၸူဝ်ႈသုတ်းပၢၼ်။ ၶႅၼ်းတေႃႈ ၼုင်ႈယႃႈႁၢၼ်းပၼ်ႁဝ်းသေၵမ်းၶႃႈ။ ၵိၼ်ၶဝ်ႈဢၢပ်ႇၼမ်ႉသူသေၵွၼ်ႇလႄႈ ႁဝ်းတေၼုင်ႈရႁၢၼ်းပၼ်သူ ဝၼ်းမိူဝ်ႈၼႆႉ။ သူယႃႇပေၸႂ်တူၵ်း။ ပၵ်းပိူင်ဢၼ်ၼႆႉႁဵတ်းမႃး တႃႇတေႁႂ်ႈၵူၼ်းၼႂ်းၸုမ်းႁဝ်း မေႃယူႇမေႃၵိၼ်ၵူၺ်း လႄႈ ႁႄႉၵင်ႈဢၼ်တေမႃးယႃႉၵဝ်း။ ပေႃးႁဵတ်းၸွမ်းပၵ်းပိူင်ဢၼ်ၼႆႉ ႁဝ်းတေၶဝ်ႈထိုင်သဵၼ်ႈတၢင်းသႃႇသၼႃႇလႆႈ။ ႁဝ်းတေဢွၵ်ႇပူၼ်ႉလွတ်ႈ လွင်ႈဢၼ်ၽူႈယိင်းႁဝ်း လႆႈထုၵ်ႇၶင်မႃးယူႇၵူႈၸၢတ်ႈၵူႈပၢၼ်။ ဢၼ်ပုတ်ႉထယွမ်းႁပ်ႉႁဝ်းၼႆႉ ႁဝ်းၵူႈၵေႃႉ တေၶဝ်ႈထိုင်ၼိပ်ႉပၢၼ်ႇ လႄႈ မီးသုၼ်ႇလႆႈပဵင်းၵၼ်တင်းၵူၼ်းၸၢႆး။ ၸဝ်ႈပီႈ သင်ပေႉမႃးပိူင်ႈၵၼ်ၼေႃႈ။ ၽၢႆႇၼိုင်ႈ ပုတ်ႉထၸဝ်ႈႁဝ်း တိုၵ်ႉသွၼ်ႁႂ်ႈၵူၼ်းထိုင်တီႈၵတ်းယဵၼ်။ ၵူၺ်းၵႃႈ ထႅင်ႈၽၢႆႇၼိုင်ႈ ၸဝ်ႈဢၸႃႇတသၢတ်ႈ သမ်ႉဢဝ်ပၢင်တိုၵ်းသေ ႁဵတ်းလွင်ႈသုၵ်ႉယုင်ႈပၼ်ၵူၼ်း။ ၵူၼ်းမၵ်ႉမိုတ်ႈပၢင်တိုၵ်းၸိူင်ႉၼႆၼႆႉ ၵမ်းလိုၼ်းမႃး တေၶဝ်ႈႁႃတီႈၵတ်းယဵၼ် မိူၼ်ၵၼ်ၵူႈၵေႃႉယဝ်ႉ။